လၢႆးယၢင်ႈၸူးၵွၼ်းၶေႃၸိုင်ႈတႆး တွၼ်ႈ 5။ ၵူၼ်းတၢင်ႇၶိူဝ်းတၢင်ႇမိူင်း မႃးၶီႇၼဵၵ်းတဵၵ်းတဵင် ပႄႉၵိၼ်လူလၢႆၵူၼ်းမိူင်းတႆး ပႄႉပုၼ်ႈၸိူဝ်ႉၸၢတ်ႈတႆးႁဝ်းယူႇၼႆႉ သင်ၵူၼ်းမိူင်းတႆး ဢမ်ႇတူင်ႉဢမ်ႇတိုၼ်ႇ ဢမ်ႇႁူႉႁၵ်ႉၵၼ်ၽွမ်ႉၵၼ် ဢွၼ်ၵၼ်ၶၢမ်ႇတၢမ်ႇလွင်ႈတုၵ်ႉယၢၵ်ႈၵိၼ်းၸႂ် ၶၢမ်ႇတၢမ်ႇပိူၼ်ႈပႄႉၵိၼ်လူလၢႆယူႇၸိုင် ဢမ်ႇၸႂ်ႈတၢင်းၽိတ်းၽူႈမိူၵ်ႈမႂ်ႈၶဝ် ပဵၼ်တၢင်းၽိတ်းၵူၼ်းမိူင်းတႆးႁဝ်း ဢမ်ႇၶိုင်ႁဵတ်းသင်ၼၼ်ႉၵူၺ်း။ ၶေႃႈၵႂၢမ်းပိူၼ်ႈသႄႉၼၼ်ႉၼၼ်ႉ ပဵၼ်ပိူၼ်ႈမူၼ်ႉမႄးၵူၺ်း၊ ၶေႃႈၵႂၢမ်းဢၼ်ပိူၼ်ႈယွင်ႈဢမ်ႇၼၼ်ႉ ပဵၼ်ဢၼ်ပိူၼ်ႈၸၢမ်းႁဝ်းၵူၺ်း။ ၵူၼ်းတႃမွတ်ႇၼႆႉ ႁႂ်ႈသေယုမ်ႉယၢၵ်ႈတူၺ်းမၼ်ႈၸမ်ၵေႃႈ ဢမ်ႇႁူႉႁၼ်ႁၢင်ႈၽၢင်တူဝ်ၵဝ်ႇလႆႈဝႃႈ မၼ်းႁၢင်ႈလီႁိုဝ်ႁၢင်ႈၸႃႉ။ တေႃႈၼင်ႇၼၼ် ၽူႈမိူၵ်ႈမႂ်ႈတိုဝ်ႈတၼ်ၶဝ်ၼႆႉ မိူၼ်ၵူၼ်းတႃမွတ်ႇယဝ်ႉ။ ၶဝ်ယၢၵ်ႈတူၺ်းမၼ်ႈၸမ်ႁိုဝ် ဢမ်ႇယၢၵ်ႈတူၺ်းၵေႃႈယဝ်ႉ ပေႃးၶဝ်ႁဵတ်းၽိတ်းသေ မီးပိူၼ်ႈသႄႉၼႄမႃးၸိုင် ၶဝ်တိုၼ်းၸႂ်လမ်သႂ်ႇၵမ်ႇဢမ်ႇယဝ်ႉဢမ်ႇဝႆႉ။ ၸိူဝ်းမီးပိၺ်ႇၺႃႇတၢင်းႁူႉတၢင်းမေႃသမ်ႉ ပေႃးႁဵတ်းၽိတ်းသေ မီးၵူၼ်းၸီႉၸမ်ၶဝ်ၼႆ ၶဝ်တိုၼ်းယိၼ်းၸူမ်းႁပ်ႉတွၼ်ႈတၢင်းၽိတ်းသေ မူၼ်ႉမႄးၵႂႃႇယူႇယဝ်ႉ။ ဢႃႇၼႃႇမိူၼ်တူၼ်ႈမႆႉယႂ်ႇၼႂ်းလုမ်ႈၾႃႉလူင်ၼႆႉ ၽႂ်တင်ႈတူဝ်လႆႈဝႆးၵေႃႈမၼ်းသႃႇ။ မီးဢႃႇၼႃႇၼႆႉ ႁဵတ်းသၢင်ႈလွင်ႈသင်သေဢမ်ႇဝႃႈ တိုၼ်းထၢင်ႇႁၢင်ႈ။ ႁဵတ်းသင်လႄႈဝႃႈၼၼ်လႃႇ ပေႃးၼႆၸိုင် တူၺ်းမိူင်းဝၼ်းတူၵ်းၶဝ်လႄႈ တင်ႈတူဝ်လႆႈဢွၼ်တၢင်း မိူဝ်ႈၸဝ်ႈၵဝ်ႇၵႅၼ်ႇၶႅင်ယဝ်ႉသေ သိုပ်ႇၽႄႈလမ်း ဢႃႇၼႃႇၶဝ်ၵႂႃႇၵူႈၸွၵ်းၵူႈၸဵင်ႇ ႁူမ်ႈထိုင်ၵူၼ်းဢေးသျႃး ယိုတ်းဢဝ်ဝၢၼ်ႈမိူင်းပိူၼ်ႈမႃးယူႇပႃႈတႂ်ႈၶဝ်ၵႂႃႇ။ ၸိူင်ႉၼင်ႇဢၼ်ၵႆႉယၢမ်ႈငိၼ်းၵၼ်ဝႃႈ ၽႂ်တိုၼ်ႇဢွၼ်တၢင်းၵေႃႈ မၼ်းလႆႈၵိၼ်ၼမ်၊ ၽႂ်လႅတ်းဢွၼ်တၢင်းၵေႃႈ မၼ်းလႆႈၵိၼ်ၵႂၢင်ႈ၊ ၽႂ်ယၢင်ႈဢွၼ်တၢင်းၵေႃႈ တူၵ်းတီႈသၢင်ႇထုၵ်ႇ၊ ၽႂ်ထိုင်ဢွၼ်တၢင်းၵေႃႈ မၼ်းၸဵဝ်းလႆႈၵိၼ် မိူၼ်ၼၼ်တႄႉတႄႉယဝ်ႉ။ ၵူၼ်းၶိူဝ်းလဵဝ်မီးဢႃႇၼႃႇသေ ၸႅၵ်ႇၽႄၵၼ်ယူႇသဝ်း မိူၼ်ၼင်ႇမိူင်းတႆးႁဝ်းမိူဝ်ႈလဵဝ်ၼႆႉၸိုင် ဢႃႇၼႃႇဢၼ်ဝႃႈၼၼ်ႉ တိုၼ်းဢမ်ႇယိုင်ႈယႂ်ႇ ဢမ်ႇၶဵင်ႇတႃႉပိူၼ်ႈလႆႈ မိူၼ်ၵႆႇၶၼ်ၵေႃႉလွႆၼၼ်ႉၵူၺ်း။ ယွၼ်ႉသင်လႄႈ ၶႂ်ႈလႆႈၵွၼ်းၶေႃလႃႇ မိူၼ်ၼင်ႇမိူင်းသၵွတ်ႉလႅၼ်ႇ မိူဝ်ႈၽွင်းၶဝ်ယူႇတႂ်ႈဢင်းၵိတ်ႉ ၽွင်းငမ်းမႃး ၶၢဝ်းတၢင်း 300 ပီပၢႆၼၼ်ႉ ဢင်းၵိတ်ႉဢမ်ႇမီးလွင်ႈပေႉၵိၼ်လူလၢႆ ၶီႇၼဵၵ်းတဵၵ်းတဵင်ၶဝ်သေတႃႉ ႁဵတ်းသင်လႄႈ ၶဝ်သမ်ႉၶႂ်ႈၽၢတ်ႇဢွၵ်ႇဢဝ်လွတ်ႈလႅဝ်းၵွၼ်းၶေႃ ပူၵ်းတင်ႈမိူင်းမႃးႁင်းၵူၺ်းလႃႇ။ လွင်ႈဢၼ်ၸၢဝ်းၶိူဝ်းသၵွတ်ႉလႅၼ်ႇၶဝ် ၶႂ်ႈၽၢတ်ႇဢွၵ်ႇၼႆႉ မီးဝႆႉႁူဝ်ႁုပ်ႈမၼ်းယူႇ မိူၼ်ၼင်ႇ ၼိုင်ႈ ပုၼ်ႈၽွၼ်းလႄႈဢႃႇၼႃႇ ႁႂ်ႈမီးၼႂ်းမိုဝ်းၵူၼ်းမိူင်းသၵွတ်ႉလႅၼ်ႇ တဵမ်တဵမ်ထူၼ်ႈထူၼ်ႈ။ ၽႅၼ်ၵၢၼ်လႄႈဢႃႇၼႃႇ ဢၼ်မီးၼႂ်းသၽႃးတီႈမိူင်းဝႅတ်ႉမိၼ်ႉသတႃႇၼၼ်ႉ ႁႂ်ႈလႆႈဢၢပ်ႈပၼ်သၵွတ်ႉလႅၼ်ႇတင်းမူတ်း။ သွင် ႁႂ်ႈလႆႈလူင်ပွင်ၸိုင်ႈဢၼ်လိူၵ်ႈတင်ႈၶိုၼ်ႈမႃး တႅပ်းတတ်းပၼ်ၵမ်ႇၸတႃႇဝၢၼ်ႈမိူင်းႁင်းၶေႃ။ သၢမ် ထုၵ်ႇလီၵိုတ်းယိုတ်းပႅတ်ႈ ၵၢၼ်ႁဵတ်းသၢင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး တီႈမိူင်းသၵွတ်ႉလႅၼ်ႇ။ ၽၢႆႇဢင်းၵိတ်ႉ ၶတ်းၸႂ်ယွၼ်ႇယၢၼ်းလူင်းၵူႈလွင်ႈယူႇသေတႃႉ ၵူၺ်းသိုၵ်းၶဝ်တိုၵ်ႉပူၼ်ႉပႅၼ်ယူႇလႄႈ သင်ဝႃႈယုမ်ႇယမ်လွင်ႈငမ်းယဵၼ်ၼမ်လိူဝ်သေပၢင်တိုၵ်းၼႆ တိုၼ်းထုၵ်ႇလီၵိုတ်းယင်ႉပႅတ်ႈလွင်ႈႁဵတ်းသၢင်ႈမၢၵ်ႇၼိဝ်းၶလီးယႃး ဢမ်ႇၸႂ်ႈႁိုဝ်။ သီႇ ၼမ်ႉမၼ်းၸၢၵ်ႈဢၼ်ဢွၵ်ႇၼိူဝ်ၽႅၼ်ႇလိၼ်မိူင်းသၵွတ်ႉလႅၼ်ႇၼၼ်ႉၵေႃႈ ၶွၼ်ႇမၼ်းသူင်ႇၵႂႃႇတီႈလူင်ပွင်ၸိုင်ႈဢင်းၵိတ်ႉမူတ်းမူတ်းသေ ၵူၼ်းမိူင်းသၵွတ်ႉလႅၼ်ႇၶဝ် ၸင်ႇဝူၼ်ႉဝႃႈ သင်လႆႈလွတ်ႈလႅဝ်းၵွၼ်းၶေႃၸိုင် ႁဝ်းတေမၢၵ်ႈမီးလီပဵၼ်ၵႂႃႇ။ ႁဝ်းၶႃႈၵေႃႈႁၼ်ဝႃႈ မၢၼ်ႈၶဝ်တိုၼ်းတိုၵ်ႉသိုပ်ႇႁဵတ်းၼိူဝ်မိူင်းတႆးႁဝ်းၸိူင်ႉၼၼ်ယူႇ။ ႁႃႈ သၵွတ်ႉလႅၼ်ႇ မီးၶူဝ်းၶွင်သၽႃႇဝ ၼိူဝ်လိၼ်တႂ်ႈလိၼ် ၼႂ်းၼမ်ႉ ငိုၼ်းၶမ်းၵေႃႈ မီးဝႆႉယူႇတင်းၼမ်လႄႈ ၵိုင်ႇလီဢဝ်လွတ်ႈလႅဝ်းယူႇ။ တႆးႁဝ်းၵေႃႈ တေႃႈၼင်ႇၼၼ် ႁဝ်းမီးၵူႈမဵဝ်း ၵိုင်ႇလီဢဝ်လွတ်ႈလႅဝ်း ၸဵမ်ၸိူဝ်းၼႆႉယဝ်ႉ။ ႁဝ်းမႃးတူၺ်းၶိုၼ်းမိူင်းႁဝ်းလူး ဢဝ်လွတ်ႈလႅဝ်းၵွၼ်းၶေႃ တီႈဢင်းၵိတ်ႉၸွမ်းမၢၼ်ႈမႃး သိုပ်ႇပဵၼ်ၶႃႈလိပ်းမၢၼ်ႈၵႂႃႇထႅင်ႈ ဢမ်ႇထၢင်ႇႁၢင်ႈလွတ်ႈလႅဝ်းသေပိူင်။ ယႃႇဝႃႈတေပူၵ်းပွင်ဝၢၼ်ႈမိူင်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမုၼ်းလႅင်းလႃႈ ၼိုင်ႈၶႅၼ်းႁဵတ်းႁႂ်ႈဝၢၼ်ႈမိူင်းၸဝ်ႈၵဝ်ႇ လူႉၵွႆသုမ်းၼမ် တူၵ်းယၢၵ်ႈတူၵ်းၽၢၼ် ၶၢၼ်ၸႂ်တူၵ်းလိုၼ်းပိူၼ်ႈၵူႈလွင်ႈလွင်ႈ။ ၼပ်ႉသင်ၸွမ်း ပေႃးဢမ်ႇၶိုတ်းလႆႈၼႆႉ ယွၼ်ႉၽႂ်ၼႆ ၵူႈၵေႃႉတေႁူႉထိုင်ၵၼ်လီယူႇ။ ၵူၺ်းႁဝ်းလူဝ်ႇမေႃဢဝ်လွင်ႈၽိတ်းပိူင်ႈ တီႈပိူၼ်ႈတီႈႁဝ်း ဢၼ်ပူၼ်ႉမႃးၸိူဝ်းၼၼ်ႉသေ ဢဝ်ပဵၼ်တွၼ်ႈသွၼ် ဝႆႉၼမ်ႉၼၵ်းၵႃႈၶၼ် ၼိူဝ်ၸိူဝ်ႉၸၢတ်ႈၸဝ်ႈၵဝ်ႇ ပဵၼ်ပိူင်ယႂ်ႇသေ မေႃၽွမ်ႉၵၼ် ၸွႆႈၵၼ်ႁဵတ်းသၢင်ႈ ႁႂ်ႈပေႃးလႅၵ်ႈလၢႆႈၵႂႃႇၸွမ်းသဵၼ်ႈတၢင်း ဢၼ်ႁဝ်းၵူႈၵေႃႉ မုင်ႈမွင်းၶႂ်ႈၵတ်းၶႂ်ႈယဵၼ်ၼၼ်ႉယဝ်ႉ။ ၽႂ်ၽႂ်ၵေႃႈႁူႉယူႇဝႃႈ ဢဵၼ်ႁႅင်းၽွမ်ႉႁူမ်ႈၼႆႉ မီးၵႃႈၶၼ်ယႂ်ႇလူင်ၵႃႈႁိုဝ်။ ႁႅင်းၽွမ်ႉႁူမ်ႈ ၵူၼ်းၵေႃႉၼိုင်ႈ ၼိုင်ႈၸုမ်း ၼိုင်ႈမိူင်းၼႆႉ မီးၵႃႈၶၼ်ယႂ်ႇၼႃႇ။ လၢတ်ႈငၢႆႈႁဵတ်းယၢပ်ႇၼႆသေတႃႉၵေႃႈ သင်ၸိူဝ်ႉဝႃႈ ပွင်ႇၸႂ်တူၺ်းႁၼ်ထိုင် ၸိူဝ်ႉၸၢတ်ႈဝၢၼ်ႈမိူင်းပဵၼ်ယႂ်ႇၸိုင် ထုၵ်ႇလီႁဵတ်းၵၢၼ်လွင်ႈၽွမ်ႉႁူမ်ႈၼႆႉ ဢွၼ်တၢင်း ၸင်ႇတေၸၢင်ႈထိုင်ယိူင်းမၢႆလႆႈ။ ၵွပ်ႈၼၼ် ၽူႈဢွၼ်ႁူဝ်တႆး ၸိူဝ်းႁဵတ်းၵၢၼ်ၸိူဝ်ႉၸၢတ်ႈယူႇၼၼ်ႉ ထုၵ်ႇလီဝူၼ်ႉလိုၵ်ႉလိုၵ်ႉ မုင်ႈၵႆၵႆ ႁဵတ်းဢၼ်ၸိုဝ်ႈဢၼ်ၸႂ်ႈ မေႃႁဵတ်းၸွမ်းၵႂၢမ်းပူႇမွၼ်ႇၼႆႉယႃႈ ဢၼ်သင်ႇသွၼ်ဝႆႉ။ ႁဵတ်းၵၢၼ်ႁဝ်းဝႄႈၵၢၼ်ပိူၼ်ႈ ၵၢၼ်ပိူၼ်ႈၼၼ်ႉ ပဵၼ်လွင်ႈၼႄးၸင်းတႅၵ်ႇယႃႉၵဝ်းလႄႈ ၵၢၼ်ႁဝ်းသမ်ႉ မႄးႁၵ်ႉၽွမ်ႉၸွႆႈသၢၼ်မိုဝ်းၵၼ်ၸိူဝ်းၼႆႉသေ ႁဝ်းၼင်ႇၵၼ် လူဝ်ႇမေႃယုၵ်ႉယွင်ႈၵၼ် လူဝ်ႇမေႃၽွမ်ႉၵၼ် လူဝ်ႇမေႃၶွၼ်ႈႁႅင်းၵၼ် ဢမ်ႇဝႃႈတေပဵၼ် ပၢႆးပိင်ႇၺႃႇ ပၢႆးဝူၼ်ႉ ၵၢၼ်မိူင်း ၵၢၼ်သိုၵ်း ၵၢၼ်တူင်ႇဝူင်းၸိူဝ်းၼႆႉသေ ဢွၼ်ၵၼ်တႅမ်ႈပိုၼ်းႁၢင်ႈလီၵႂႃႇ။ မၢၼ်ႈၶဝ်ၼႆႉ ၵဵပ်းဢဝ်ၸိူဝ်းပဵၼ်ၵူၼ်းၵွတ်ႇၵူၼ်းၽၢၼ် မႃးႁဵတ်းသိုၵ်းၶဝ်ယဝ်ႉ ပွႆႇမႃးႁဵတ်းၶုၼ် ၽဵဝ်ႈဢဝ်ၶူဝ်းၶွင်ငိုၼ်းၶမ်းမိူင်းတႆး ဢဝ်ပဵၼ်ၶူဝ်းၶွင်သုၼ်ႇတူဝ်ၶဝ်ၵႂႃႇ တိုၼ်းဝႃႈႁၼ်မႃးတႂ်ႈၼႃႈတႂ်ႈတႃယဝ်ႉ။ မိူဝ်ႈၼႆႉ သင်ဝႃႈၵူဝ်သိုၵ်းမၢၼ်ႈပႄႉၵိၼ်လူလၢႆၸိုင် ဢွၼ်ၵၼ်ၶဝ်ႈႁၢပ်ႇထမ်းၵၢၼ်သိုၵ်းသေ တိုၵ်းၶိုၼ်းလႄႈ ၵူၺ်းဢၼ်လႆႈႁၼ်ယူႇတႄႉ ဢွၼ်ၵၼ်ဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းလႄႈ ပၢႆးမၢၵ်ႈမီးတူဝ်ၵဝ်ႇပဵၼ်ယႂ်ႇ ဢွၵ်ႇယၢၼ်ပႅတ်ႈမိူင်းတႆးႁဝ်းၵႂႃႇ ႁင်းၽႂ်ႁင်းမၼ်း။ ယူႇတႄႉ တေဢမ်ႇပူၼ်ႉလွတ်ႈၵၢၼ်ပဵၼ်ၶႃႈလိပ်းပိူၼ်ႈလႆႈ။ မၢၼ်ႈၶဝ်သမ်ႉဢမ်ႇယူႇလၢႆ ဢမ်ႇလိုဝ်ႈဢမ်ႇသဝ်း ၶတ်းၸႂ်ဢဝ်လိၵ်ႈမၢၼ်ႈ ၵႂၢမ်းမၢၼ်ႈ ၶူဝ်းၼုင်ႈတၢင်းမၢႆ ၾိင်ႈထုင်းၶဝ် ၸိူဝ်ႉၶိူဝ်းၶဝ် မႃးပၵ်းတမ်းၼႂ်းမိူင်းတႆး ဝၢင်းၽႅၼ်ႁႂ်ႈၸိူဝ်ႉၶိူဝ်းတႆး မူၺ်ႉႁၢႆၵႂႃႇ လူၺ်ႈဢဝ်လၢႆးလီလၢႆးၶျေႃး ဢဝ်လၢႆးၵျၢမ်း မိပ်ႇငႅၼ်းတႆးႁဝ်းမႃး 24 ၸူဝ်ႈမူင်းၼၼ်ႉယဝ်ႉ။ မၢၼ်ႈၼႆႉ ဢဝ်တႆးပဵၼ်ၶဵၼ်ထီႉၼိုင်ႈသေ ၵွႆမူၺ်ႉတႆးယူႇၵူႈၶိုၼ်းၵူႈဝၼ်း။ ဢၼ်ဢဝ်တႆးႁၢႆၼႂ်းလုမ်ႈၾႃႉၼႆႉ မၢၼ်ႈဝၢင်းၽႅၼ်ႁဵတ်းသၢင်ႈမႃး ၼပ်ႉႁူဝ်သိပ်းပီမိူင်း။ ႁဝ်းလီၽွမ်ႉၵၼ်လိုပ်ႈလမ်းၶိုၼ်း ႁႂ်ႈပူၼ်ႉဢွၵ်ႇၼိူဝ်ၼင်လိၼ်မိူင်းတႆးလႄႈ လီတွင်းၵိုမ်းဝႆႉဝႃႈ မၢၼ်ႈလီဢမ်ႇမီး မၢၼ်ႈမီးဢမ်ႇလီ ၼႆသေၵမ်း။ ႁဝ်းမီးဝၢၼ်ႈမီးမိူင်း တႆးၵူႈၵေႃႉၵူႈၸုမ်း မီးပုၼ်ႈၽွၼ်းၵႅတ်ႇၶႄၶူဝ်းၶွင်ႁဝ်း ဝၢၼ်ႈမိူင်းႁဝ်း ၽႅၼ်ႇလိၼ်ႁဝ်း။ ႁဝ်းၶႃႈမုင်ႈမွင်းပႂ်ႉ ၵူၼ်းမိူင်းၸိူဝ်းႁၵ်ႉၸိူဝ်ႉၸၢတ်ႈ၊ ႁဝ်းၶႃႈမုင်ႈမွင်း ၽူႈႁတ်းႁၢၼ် ၸၢႆးငၢၼ် ယိင်းႁၢၼ်ၵူႈၵေႃႉ ဢၼ်တေမႃးႁၢပ်ႇၵၢၼ်ၸိူဝ်ႉၸၢတ်ႈၸွမ်းၵၼ်ယူႇၶႃႈ။ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ၵူၼ်းလူင်ႁိုဝ် လုၵ်ႈဢွၼ်ႇ မီးၸႂ်ႁၵ်ႉၸိူဝ်ႉၸၢတ်ႈ ပဵင်းၵၼ်ၵူႈၵေႃႉ၊ ဢိၼ်းဢၼ်မႃးႁဵတ်းၵၢၼ်ပၼ်ၵူၼ်းမိူင်းၵူႈၵေႃႉၵူၺ်း။ ပဵၼ်ၵူၼ်းသေတႃႉ ပေႃးဢမ်ႇမေႃႁူႉၵုင်ႇပေႃႈမႄႈၸိုင် ၵုင်ႇမုၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၶႅၼ်းဢမ်ႇႁူႉယဝ်ႉ။ ၸူဝ်ႈပၢၼ်ႁဝ်း လူဝ်ႇလႆႈၶတ်းၸႂ်လႆႈၵွၼ်းၶေႃ ပၼ်လုၵ်ႈလၢၼ်ႁဝ်းမႃး ၸင်ႇတေမီးဝၢၼ်ႈမိူင်းယူႇသဝ်းၼၼ်ႉယဝ်ႉ။ လိုၼ်းသုတ်း ၶႃႈၶႂ်ႈတိုၵ်းသူၼ်းတႄႉဝႃႈ လဵၵ်ႉႁူမ်ႈၵၼ်ၵေႃႈယႂ်ႇ ဢေႇႁူမ်ႈၵၼ်ၵေႃႈၼမ် ဢူၼ်ႁူမ်ႈၵၼ်ၵေႃႈႁႅင်း ၵူၼ်းႁူမ်ႈၵၼ်ၸင်ႇတေၵိုၼ်း။ လွင်ႈႁူမ်ႈၵၼ်ၼၼ်ႉ မီးလွၵ်းလၢႆးတင်းၼမ်။ တူၺ်းဢႃႇသီႇယၢၼ်ႇလူး 10 မိူင်းမႃးႁူမ်ႈၵၼ် ၼင်ႇႁိုဝ်မိူင်းမီးဢဵၼ်ႁႅင်းယႂ်ႇ ပေႃးတေဢမ်ႇႁတ်းမႃးပေႉၵိၼ်ၶဝ်။ တူၺ်းမိူင်းဝၼ်းတူၵ်း ႁူမ်ႈၵၼ်တင်ႈၸုမ်းၼႃႇတူဝ်ႇၶိုၼ်ႈမႃး ပိူဝ်ႈတႃႇမီးဢဵၼ်ႁႅင်း။ တူၺ်းၶႄႇၶတ်းၸႂ်ႁႃဢူၺ်းလီ ၼင်ႇႁိုဝ်ပေႃးတေမီးဢဵၼ်ႁႅင်းယႂ်ႇ။ တႆးႁဝ်းသမ်ႉၶတ်းၸႂ်တႅၵ်ႇငၢၵ်ႈၵၼ် ၼင်ႇႁိုဝ်ပေႃးတေသုမ်းဝၢၼ်ႈမိူင်း ၸွင်ႇၸႂ်ႈၼႄႇ။ ၶႂ်ႈထၢမ်တူၺ်းၸိူဝ်းၶဝ်ၼင်ႇၼႆယဝ်ႉ။ ႁႅင်းပွင်ဢၼ်ဝႃႈၼၼ်ႉ မီးတီႈၵူၼ်းႁဝ်းယဝ်ႉ။ တႃႇတေၽွမ်ႉႁူမ်ႈၵၼ်လႆႈၼၼ်ႉသမ်ႉ မီးတီႈၺၢၼ်ႇပိင်ႇၺႃႇႁဝ်း။ တႃႇတေဢဝ်လွတ်ႈလႅဝ်းၵွၼ်းၶေႃ တင်ႈမိူင်းၵွၼ်းၶေႃလႆႈၼၼ်ႉသမ်ႉ မီးတီႈၽူႈဢွၼ်ႁူဝ်ၽူႈၼမ်း ဢၼ်ၵႅၼ်ႇၶႅင်လႄႈ ႁဝ်းတေလႆႈၶွၼ်ႈတုမ်ၵၼ်တီႈၵၢၼ်မိူင်းၵၢၼ်သိုၵ်းၼၼ်ႉယဝ်ႉ။ ၸဝ်ႈပၢႆၵမ် ၸၢႆးထုၼ်းလႃႉ မႂ်ႇသုင်တင်းသဵင်ႈၶႃႈ။